ၼႆႉၵေႃႈပဵၼ်မိူဝ်ႈၽွင်းၶဝ် ၶဝ်ပိၼ်ႇလွတ်ႇၾႆးပၼ်ၸဝ်ႈၶူးၶဝ် တီႈဝတ်ႉဢူးမူင်း မႁႃႇထေႇရၸၢၼ်ႇဢေႃႈ။ မိူဝ်ႈၶဝ် ၶဝ်ၶိုၼ်ႈတႄႉၼႆ ၶဝ် ၶဝ်ဢမ်ႇႁတ်းထႆႇၶႃႈ။ ၵွပ်ႈပိူဝ်ႈဝႃႈ မၼ်းၶိုၼ်ႈပူၼ်ႉဝႆႉၼိူဝ်ႁူဝ်ၽြႃးပဵၼ်ၸဝ်ႈလႄႈၼႆ ၵူဝ်မီးၵူၼ်းသေၵေႃႉၵေႃႉ ဢဝ်ၵႂႃႇတတ်းတေႃႇသေ ဢဝ်ၵႂႃႇလူင်းဝႃႈ ၶဝ်ၶိုၼ်ႈပူၼ်ႉၼိူဝ်ႁူဝ်ၽြႃးၼႆ။ တီႈတႄႉမၼ်းၼႆႉ ၶဝ် ၶဝ်ၶိုၼ်ႈပိၼ်ႇလွတ်ႇၾႆးၶဝ် ဢမ်ႇၶိုၼ်ႈပိၼ်ႇၵေႃႈ သမ်ႉၸၢင်ႈၼႆ။ ဢၼ်ၼႆႉ ၶဝ် ၶဝ်ၵေႃႈလႆႈၶႂၢင်ႉတီႈၸဝ်ႈၶူးၶဝ်လႄႈ လႆႈႁပ်ႉၵႂၢမ်းသင်ႇတီႈၸဝ်ႈၶူးၶဝ်ဢေႃႈ။ ၵုသူဝ်ႇတၢင်းလီ ဢၼ်ၶဝ်ၵေႃႈလႆႈႁဵတ်းၵိရိယႃႇၵုသူဝ်ႇတီႈၼႆႈၼႆႉၼႆ ႁႂ်ႈၵူႈၵေႃႉမီးတၢင်းတူဝ်ၸႂ်ၵတ်းယဵၼ်သိူဝ်းသႃႇလႄႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈသေၵမ်းၶႃႈ။ ၼႆႉၵေႃႈပဵၼ်မိူဝ်ႈၽွင်းၶဝ် ၶဝ်ပိၼ်ႇလွတ်ႇၾႆးပၼ်ၸဝ်ႈၶူးၶဝ် တီႈဝတ်ႉဢူးမူင်း မႁႃႇထေႇရၸၢၼ်ႇဢေႃႈ။ မိူဝ်ႈၶဝ် ၶဝ်ၶိုၼ်ႈတႄႉၼႆ ၶဝ် ၶဝ်ဢမ်ႇႁတ်းထႆႇၶႃႈ။ ၵွပ်ႈပိူဝ်ႈဝႃႈ မၼ်းၶိုၼ်ႈပူၼ်ႉဝႆႉၼိူဝ်ႁူဝ်ၽြႃးပဵၼ်ၸဝ်ႈလႄႈၼႆ ၵူဝ်မီးၵူၼ်းသေၵေႃႉၵေႃႉ ဢဝ်ၵႂႃႇတတ်းတေႃႇသေ ဢဝ်ၵႂႃႇလူင်းဝႃႈ ၶဝ်ၶိုၼ်ႈပူၼ်ႉၼိူဝ်ႁူဝ်ၽြႃးၼႆ။ တီႈတႄႉမၼ်းၼႆႉ ၶဝ် ၶဝ်ၶိုၼ်ႈပိၼ်ႇလွတ်ႇၾႆးၶဝ် ဢမ်ႇၶိုၼ်ႈပိၼ်ႇၵေႃႈ သမ်ႉၸၢင်ႈၼႆ။ ဢၼ်ၼႆႉ ၶဝ် ၶဝ်ၵေႃႈလႆႈၶႂၢင်ႉတီႈၸဝ်ႈၶူးၶဝ်လႄႈ လႆႈႁပ်ႉၵႂၢမ်းသင်ႇတီႈၸဝ်ႈၶူးၶဝ်ဢေႃႈ။ ၵုသူဝ်ႇတၢင်းလီ ဢၼ်ၶဝ်ၵေႃႈလႆႈႁဵတ်းၵိရိယႃႇၵုသူဝ်ႇတီႈၼႆႈၼႆႉၼႆ ႁႂ်ႈၵူႈၵေႃႉမီးတၢင်းတူဝ်ၸႂ်ၵတ်းယဵၼ်သိူဝ်းသႃႇလႄႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈသေၵမ်းၶႃႈ။